မႂ်ႇသုင်ၶႃႈ တႆးၵေႃႉ မႃးပတ်ႉမင်းၵွၼ်း ယႃႇမိုဝ်းပုတ်းၼႃႈ ယဝ်ႉပဵၼ် မၼ်းယင်းသိူဝ်းၼေႃႈ။ မႃးပတ်ႉမင်းၵွၼ်း သိူမ်ႇသလၢႆဢႃႈ။ ၶလိပ်ႉၼႆႉ ၶႃႈဢွၼ်မႃးပတ်ႉမင်းၵွၼ်း သိူမ်ႇသလၢႆ။ ဢူဝ်ႇၶေႇ ပပ်ႉၵွၼ်ႇ။ ပိုတ်ႇမႃးၵေႃႈ တႅင်းတူဝ်ၵဝ်ႇ။ ပပ်ႉယၢင်ႇ မူပပ်ႉဝႆႉၵွၼ်ႇ။ ၵဵဝ်ႉတိဝ်ႉတုမ်ႇ သႂ်ႇၵႃႇထႃႇၼႆႉ ႁၢင်ႈဝႆႉ ၵၼ်သိူမ်ႇသလၢႆ။ ဢူဝ်ႇၶေႇ မႃးလႄႈပီႈ ၶွင်တႆးၵေႃႉဢေႃႈ။ ၵူႈၵွၼ်ႇလႆႈပႅပ်ႇဝႆႉ။ ဢူဝ်ႈ မၼ်းလႆႈပႅပ်ႇၵႂႃႇ။ ၵူၼ်းမွႆႈၼၢင်းၵေႃႈဝႃႈ ဢေႃႈ ႁၢင်ႈၵေႃႈမီးၼႃႇ။ ၼႆႉၵေႃႈ ၽၼ်းဢေႃႈ။ တဵမ်တဵမ်။ ဢူဝ်ႈႁူဝ်ႈ ႁႅင်းလိူဝ်တူၺ်းလူး။ တမ် တမ် တုမ်ႇ ပဵၼ်ႁိုဝ်လႃႇပီႈ ပဵၼ်ႁိုဝ်လႃႇပီႈမင်းၵွၼ်း တဵမ်တဵမ်ၼႃႈၶွင်ႁိုဝ်လႃႇ ႁႃႈႁႃႈႁႃႈ ႁိူၺ်း ၵိၼ်ၽိတ်းၶူၼ်ၼႃႇ ၵိၼ်ၽိတ်းတဝ်ႈၼႃႇ ယၢတ်ႇတိတ်းတဵမ်ၼႃႈ တေတၢႆယဝ်ႉၼႃႇ တေတၢႆယဝ်ႉၼႃႇ ဢူဝ်ႈ ပၢႆႈလႆႈ ယၢတ်ႇတိၼ်သွင်ၵမ်းဢဝ်ႁေႈ။ ဢူၺ်း တေတၢႆ မၢင်ဝၼ်းႁႂ်ႈတႆးၵေႃႉ ထႅင်ႈၵမ်းၵေႃႈ ဢူဝ်ႈ ပႆၵွၼ်ႇ ၵူတ်ႇတၢႆ ၺႃးထႅင်ႈၵမ်းၵေႃႈ တၢႆယဝ်ႉယဝ်ႉ ထႃႈၼၼ်ႉလႄႈ တၢႆ ၺႃးယၢင်ႇတၢႆဝႃႈ မၼ်းၶႃႈ မၢင်ၵႃႈ မိူဝ်ႈၵႆႈၵေႃႈ လွမ်တတ်းတူၺ်းဢဝ် ဢူဝ်ႇၶေႇ လႆႈႁူဝ်ၸႂ်မင်းၵွၼ်းမႃး ယႃႇဝၢင်းၼႆႉ တႄႉၼႆႉ မႃးတတ်းတူၺ်း ၵုမ်ႇတူၺ်း ဢၼ်ႁႃမႃးၼႆႉ သိူမ်ႇသလၢႆၼၼ်ႉၼႃႇ ပိဝ်ႉ ပိဝ်ႉ တႃႇၵႆဝႆႉၵေႃႈလူင်းၼႃႇ ဢႃႇယဝႃႈ တႃႇၵႆၼႃႇ ဢူဝ်ႇၶေႇ ပႅဝ်ႈဢႃႉ ပႅဝ်ႈႁိုဝ် ပႅဝ်ႈၵေႃႈ တတ်းၶလိပ်ႉ ပႆ ဝူး။